ဢွၵ်ႇၶႃႈ မႂ်ႇသုင်ၶႃႈၼေႃႈ။ ပီၵဝ်ႇၵႂႃႇမႃးဝႃႈ ပီမႂ်ႇမႃးမိူဝ်ႈၼႆႉယဝ်ႉ။ ဢၼ်ၼႆႉၵေႃႈ ပဵၼ်တၢင်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆး တီႈယူႇၼႂ်းမိူင်းထႆးၶႃႈၼေႃႈ။ ၵွပ်ႈၼၼ်လႄႈ ဢမ်ႇလိုမ်းၽိင်ႈငႄႈၽိင်ႈထုင်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈပီႈၸၢႆးထုၼ်းၵျေႃႇၵေႃႈ လႆႈမီးၽၢပ်ႈဢၼ်ႁၢင်ႈလီႁၢင်ႈငၢမ်း ၸင်ႇလႆႈမႃးၽၢၵ်ႇပီႈၼွင်ႉ ၵူႈၸၢဝ်းၶိူဝ်း သဵင်ႈၵႃႈၼႆႉ ပီႈၼွင်ႉတႆးတင်းလုမ်ႈၾႃႉ လႄႈ ပီႈၼွင်ႉတႆးႁဝ်း 55 ၸႄႈဝဵင်းၼႆႉၵေႃႈ ၵွပ်ႈပိူဝ်ႈဝႃႈ ရူၵ်ႈယေႃးၵႃႇ ၶူဝ်ႇဝိတ်ႉ 19 တူဝ်ၼႆႉၼႆႉၵေႃႈ တိုၵ်ႉမီးၼႆလႄႈ ၵွပ်ႈပိူဝ်ႈဝႃႈ ယူႇၼႂ်းမိူင်းထႆးၵေႃႈ ပိူၼ်ႈဢမ်ႇပၼ်ၸတ်းငၢၼ်းဢၼ်ထၢင်ႇႁၢင်ႈၶႃႈၼေႃႈ။ ၵွပ်ႈၼၼ်ၼႆႉ တၢင်းၵေႃႇႁူမ်ႈသၢင်ႈၵေႃႈ မီးၽူႈယႂ်ႇၸႂ်လီႁေလႄႈ ၸတ်းၼႂ်းပိုၼ်ႉတီႈမႅင်ၼႆႉၶႃႈၼေႃႈ။ ပဵၼ်ၶဵတ်ႇၶွင်ၼၢႆးၽူႈယႂ်ႇ ၵေႃႉဢၼ်ႁၼ်လီၸွမ်းတၢင်းၵေႃႇႁူမ်ႈသၢင်ႈႁေလႄႈၼႆႉ ပၼ်ႁႅင်းၼႆႉၶႃႈၼေႃႈ။ ၵွပ်ႈၼၼ်ၼႆႉ ၶဝ်ၵေႃႇႁူမ်ႈသၢင်ႈၵေႃႈ လႆႈၸတ်းငၢၼ်းယဝ်ႉတူဝ်ႈၵႂႃႇယဝ်ႉၼႆႉ ပီတႆးႁဝ်းၵေႃႈ 1160 ၼီႈၼႆႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ၵူႈၵေႃႉတီႈပဵၼ်တႆးၼႆႉၵေႃႈ လူဝ်ႇမေႃမေႃႁၵ်ႉ လူဝ်ႇမေႃႁွမ် လူဝ်ႇမေႃပႅင်းၵၼ်ၼႆႉၶႃႈၼေႃႈ။ ဢမ်ႇဝႃႈတႆးတၢင်းလႂ် ၵူႈမိူင်းမိူင်းၶႃႈၼေႃႈ မႃးမိူင်းၼွၵ်ႈ မိူင်းထႆး မိူင်းတႆးၼႆႉၶႃႈၼေႃႈ။ ၵွပ်ႈၼၼ်လႄႈ ၸိူဝ်းႁဝ်းယူႇၼႂ်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉၼႆႉၵေႃႈ မီးၼႃႈတီႈပုၼ်ႈၽွၼ်း တႃႇပိုၼ်ၽႄႈ ၽိင်ႈငႄႈလႄႈၽိင်ႈထုင်းသေဢမ်ႇၵႃးၼႆႉ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၶွင်ႁဝ်း ပေႃးတေလႆႈၵတ်းယဵၼ်ၼင်ႇႁိုဝ် ၵူၼ်းလုမ်ႈၾႃႉလႄႈ ပီႈၼွင်ႉတႆးႁဝ်း ၵူႈၸၢဝ်းၶိူဝ်း ၼင်ႇႁိုဝ်ပေႃးတေလႆႈႁၼ် ၼႆၵေႃႈ ၶႃႈပီႈၸၢႆးထုၼ်းၵျေႃႇ တေတတ်းၶလိပ်ႉလဵၵ်ႉလဵၵ်ႉၼွႆႉၼွႆႉသေ လူင်းတၢင်းၼႂ်းယူႇထုပ်ႉ ၼႆၵေႃႈ ယႃႇပေလိုမ်းပၼ်ႁႅင်း လႄႈ ၸွႆႈၵူတ်းလၢႆႉၵူတ်းသျႄးပၼ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ တႆးပေႃး တႆးဢမ်ႇႁၵ်ႉတႆး တႆးဢမ်ႇၸွႆႈတႆးၼႆ မၼ်းတိုၼ်းတေဢမ်ႇၶိုၼ်ႈယႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉၵူႈၵေႃႉၵူႈၵူၼ်းၼႆၶႃႈ။ ပီမႂ်ႇတႆးႁဝ်း ယူႇၼႂ်းမိူင်းထႆး မိူဝ်ႈပီၵၢႆတႄႉၵေႃႈ လႆႈၸတ်းတၢင်းၼွင်ၸွမ်းၼႆၶႃႈၼေႃႈ။ တၢင်းၵေႃႇႁူမ်ႈသၢင်ႈၶဝ် လႆႈၸတ်းတၢင်းၼွင်ၸွမ်း။ ပီၼႆႉ ယွၼ်ႉပိူဝ်ႈဝႃႈ မီးၶူဝ်ႇဝိတ်ႉ 19 ႁေလႄႈ ဢမ်ႇၸၢင်ႈလႆႈၸတ်းယၢင်ႇထၢင်ႇႁၢင်ႈႁေလႄႈၼႆ ၵွပ်ႈၼၼ် မီးၽူႈယႂ်ႇၸႂ်လီလႄႈၵေႃႈ မၢင်ၸိူဝ်းၵေႃႈ တီႈတႄႉၵေႃႈ လႆႈသိတ်ႇၶဵမ်ၵၼ် ၵိူပ်ႇၶူပ်ႉၵူႈၵေႃႉယဝ်ႉၼေႃႈ ၼႂ်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးႁဝ်း။ ၵွပ်ႈၼၼ်လႄႈၼႆ လႆႈထၢမ်ၽႃႉပႃႇၶႃႈၼေႃႈ လႆႈထၢမ်ၽႃႉပႃႇႁေလႄႈ ၸတ်းၼႂ်းၶိုၼ်းဝၼ်းပီမႂ်ႇပေႃးလီၼႆၶႃႈၼေႃႈ။ ၵွပ်ႈၼၼ်ၵေႃႈ မီးၽူႈယႂ်ႇၵူၼ်းလူင် ဢမ်ႇဝႃႈၼႂ်းၵေႃႇႁူမ်ႈသၢင်ႈသေဢမ်ႇၵႃး မီးတူႈၸဝ်ႈ မုၼ်ၸဝ်ႈ မုၼ်ၸၢင်းသေလႄႈၼႆ ၶျိူၼ်မႃးၼႂ်းဝတ်ႉ လႄႈၵေႃႈ မီးလွင်ႈမူၼ်ႈတၢင်းၵျေႃႇပၼ် ပီႈၼွင်ႉႁဝ်းၶဝ် ၵူႈတီႈၵူႈတၢင်း တီႈလႆႈမႃးၼႆၵေႃႈ ႁူမ်ႁူမ်ၸူမ်းၸူမ်း ၵူႈၵေႃႉၼႆၵေႃႈ ပီၼႆႉဢမ်ႇလႆႈၸတ်း ယၢင်ႇတဵမ်တီႈၼႆၵေႃႈ ႁဝ်းတွင်ႈတေမီးသၵ်းဝၼ်းၼိုင်ႈ ဢမ်ႇၼၼ်ၵေႃႈ ပီၼႃႈၶႃႈၼေႃႈ။ ၵွပ်ႈၼၼ်ၼႆ ၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၼႆႉ ဢမ်ႇၸႂ်ႈၵေႃႉလႂ်ၵေႃႉၼိုင်ႈလႄႈ ၵေႃႇတင်ႈၶိုၼ်ႈမႃး ဢမ်ႇၸႂ်ႈၽႂ်မီးႁူဝ်ၼႃႈ ဢမ်ႇမီးၶႃႈၼေႃႈ။ ပေႃးၽႂ်ဝူၼ်ႉဝႃႈ တူဝ်ၵဝ်ႇမီးတၢင်းၵတ်ႉၶႅၼ်ႇႁတ်းႁၢၼ်ႁေလႄႈ ဢၼ်ယိုၼ်ယၢတ်ႇဝႃႈ ႁၵ်ႉၼိူဝ်ၸိူဝ်ႉၸၢတ်ႈ ဢဝ်ၸိူဝ်ႉၸၢတ်ႈပဵၼ်တီႈတင်ႈသေဢမ်ႇၵႃးၼႆ ႁၵ်ႉပႃးပီႈၼွင်ႉပေႃႈမႄႈၵူၼ်းမိူင်းတႆးႁဝ်း 55 ၸႄႈဝဵင်း ႁႂ်ႈပေႃးလႆႈယွမ်းႁပ်ႉ ပဵၼ်ၽူႈၼမ်းတႆးႁဝ်းၼႆၵေႃႈ ၶႅၼ်းတေႃႈယုၵ်ႉတေႃႇယေႃးၶိင်းသေလႄႈၼႆ ၶဝ်ႈမႃးလဵပ်ႈႁဵၼ်းတူၺ်း သွပ်ႇထၢမ်လႄႈ မႃးထတ်းသၢင်တူၺ်း တၢင်းၵေႃႇႁူမ်ႈသၢင်ႈ ယိၼ်းလီတွၼ်ႈႁပ်ႉၶႃႈၼေႃႈ။ ဢမ်ႇဝႃႈယိင်း ဢမ်ႇဝႃႈၸၢႆးၶႃႈ သၢမ်ပၢၼ်ၸဵတ်းသႅၼ်းၼႆၵေႃႈ ၶဝ်ႈမႃးလႆႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းဝႆႉၸႂ်မႃႇၼ တေႃးသႁေလႄႈၼႆ တီႈၽၢၼ်ႇမႃးၼႆၵေႃႈ ၶႂ်ႈႁႂ်ႈယွၼ်ႇယၢၼ်းၵၼ် ၵူႈမူႇၵူႈၸုမ်း ၵူႈပႃႇၵူႈၽၢႆႇႁေလႄႈၼႆ တီႈၶႃႈပီႈၸၢႆးထုၼ်းၵျေႃႇ လႆႈမႃးတတ်းၶလိပ်ႉၼႆႉၼႆၵေႃႈ ဢမ်ႇၸႂ်ႈဝႃႈ ၶႂ်ႈပဵၼ်ၵူၼ်းတူင်ႇၵူၼ်းတင်ႈႁေလႄႈ ဢမ်ႇၶႂ်ႈမီးၸိုဝ်ႈမီးသဵင် ၵွပ်ႈပိူဝ်ႈဝႃႈ ႁဝ်းမႃးတူၺ်းၸွမ်းငဝ်းလၢႆးဝၢၼ်ႈမိူင်း ပိူၼ်ႈပဵၼ်ႇပႅင်ႇယဝ်ႉ မိူဝ်ႈလဵဝ်ၼႆႉ။ ၵွပ်ႈၼၼ်ၼႆၵေႃႈ ၵူႈၵေႃႉၼႆၵေႃႈ ႁႂ်ႈမေႃလဵပ်ႈႁဵၼ်းလႄႈ မေႃတူၺ်းၸွမ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ပီမႂ်ႇတႆးၵေႃႈ တေသဵင်ႈၵႂႃႇ ပႂ်ႉတူၺ်းပီမႂ်ႇထႆးၶႃႈၼေႃႈ။ ပီမႂ်ႇထႆးၵေႃႈ လႆႈယိၼ်းတၢင်းၵေႃႇႁူမ်ႈသၢင်ႈ ဢုပ်ႇၸွမ်းၽူႈယႂ်ႇၸႂ်လီၶဝ် လႆႈယိၼ်းဝႃႈ တေမီးငၢၼ်းၸတ်းပီမႂ်ႇ လႅၵ်ႈၶွင်ၶႂၼ်ၵၼ်ယူႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် သူၼ်ၸႂ်ၸိူင်ႉႁိုဝ်ၼႆၵေႃႈ ပႂ်ႉတိတ်းတၢမ်းၸွမ်းၶၢဝ်ႇ သဵင်ႁူဝ်ၸႂ်ၵူၼ်းမိူင်းႁဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈပီႈၸၢႆးထုၼ်းၵျေႃႇ လႆႈဢဝ်မႃး ပီမႂ်ႇတႆးၶႃႈၼေႃႈ။ ၵႆႉၸႃႉထိုင်ပီမႂ်ႇထႆးယဝ်ႉ ၵွပ်ႈၼၼ်လႄႈ ဢမ်ႇပေႃးမီးဝေးလႃးၶၢဝ်းယၢမ်းႁေလႄႈၼႆ ဢမ်ႇလႆႈတတ်းၶလိပ်ႉၵေႃႈ ႁိုင်ယဝ်ႉ လႆႈလူင်းတၢင်းယူႇထုပ်ႉၼႆ ပီႈၼွင်ႉႁဝ်း တီႈတိတ်းတၢမ်းၵေႃႈ ယွမ်းၼွမ်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ၵွပ်ႈၼၼ် ယႃႇပေလိုမ်း ၸွႆႈၵူတ်းလၢႆႉ ၵူတ်းသျႄးပၼ် ၼင်ႇႁိုဝ် တီႈၶႃႈၸၢႆးထုၼ်းၵျေႃႇ လႆႈမႃးတတ်းၵေႃႈ တေလႆႈမီးႁႅင်းၵႂႃႇတၢင်းၼႃႈ။ ၵွပ်ႈၼၼ်လႄႈ ၶႃႈၵေႃႈ တူင်ႉၼိုင်ၸွမ်းတၢင်းၵၢၼ်မိူင်း ဢမ်ႇၸႂ်ႈဝႃႈပဵၼ်ၼၵ်ႉၵၢၼ်မိူင်းၶႃႈၼေႃႈ။ မီးၼႃႈတီႈပုၼ်ႈၽွၼ်းႁေလႄႈၼႆ ပဵၼ်တႆးၵေႃႉၼိုင်ႈ ၶႂ်ႈတိုၵ်းသူၼ်းပႃး ပီႈၼွင်ႉႁဝ်းၵေႃႈ ၵူႈၵေႃႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်းတူၺ်းၶႃႈၼေႃႈ။ သၢဝ်တႆးႁဝ်းၶဝ် ပီႈၼွင်ႉတႆးႁဝ်းၶဝ် ၼုမ်ႇႁၢႆးၸၢႆးယိင်းၶႃႈ။ ၵွပ်ႈၼၼ်လႄႈၼႆ မီးတၢင်းမူၼ်ႈတၢင်းၵျေႃႇပၼ်ၼႆၶႃႈၼေႃႈ။ ပီမႂ်ႇတႆးႁဝ်းၵေႃႈ လႆႈၸတ်းၵၼ်ယူႇတီႈမိူင်းထႆးၶႃႈၼေႃႈ။ တၢင်းၵေႃႇႁူမ်ႈသၢင်ႈၵူၼ်းမိူင်းၸိုင်ႈတႆးၶဝ်ၵေႃႈ လႆႈၸတ်းဢွၵ်ႇ။ ၵွပ်ႈၼၼ် ၶႃႈၵေႃႈလႆႈၵဵပ်းၽၢပ်ႈဢၼ်ႁၢင်ႈလီႁၢင်ႈငၢမ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပီႈၼွင်ႉတႆးႁဝ်း ၵွပ်ႈၼၼ်လႄႈၼႆႉ ပေႃးတႆးဢမ်ႇႁၵ်ႉတႆးၼႆႉ မၼ်းတေဢမ်ႇၶိုၼ်ႈယႂ်ႇၶႃႈၼေႃႈ။ ၵွပ်ႈၼၼ် ပၽေးၼီႇ ႁိုဝ်ဝႃႈ ၽိင်ႈငႄႈၽိင်ႈထုင်းႁဝ်း ဢမ်ႇဝႃႈယိင်းဝႃႈၸၢႆး ဢမ်ႇဝႃႈလဵၵ်ႉဝႃႈယႂ်ႇ ဢမ်ႇဝႃႈထဝ်ႈဝႃႈၵႄႇၶႃႈၼေႃႈ ယႃႇပေလိုမ်းၶႃႈ။ ၵွပ်ႈၼၼ်လႄႈၼႆႉ ပီၵဝ်ႇပူၼ်ႉၵႂႃႇယဝ်ႉ ပီမႂ်ႇလိူမ်ႈမႃးၼႆႉၵေႃႈ ႁႂ်ႈမၼ်း ဢၼ်ၵဝ်ႇၵဝ်ႇႁဝ်း ယႃႇပေမႃးၶူၼ်ႉၶႂႃႉ ဢၼ်တီႈယူႇၼႂ်းလူၵ်ႈသူဝ်ႇသျႄႇဢွၼ်ႇလၢႆးၼႆႉၵေႃႈ ၼင်ႇႁိုဝ်ပေႃးတေလႆႈပဵၼ်မူႇပဵၼ်ၸုမ်း ၼင်ႇႁိုဝ်တႆးႁဝ်းပေႃးတေမေႃၽွမ်ႉၵၼ် ဢမ်ႇၼၼ်ၵေႃႈ ၼင်ႇႁိုဝ် ၵူႈမူႇၵူႈၸုမ်းပေႃးတေလႆႈၶဝ်ႈၵၼ် ဢမ်ႇပေႃး တေဢမ်ႇလႆႈသေဢမ်ႇလႆႈၼႄၵၼ်ၼႆၶႃႈ။ ပီႈၸၢႆးထုၼ်းၵျေႃႇၵေႃႈ မီးၶလိပ်ႉပီမႂ်ႇတႆးမႃးၽၢၵ်ႇၼႆၵေႃႈ ယွမ်းၼွမ်းယႂ်ႇၼိူဝ်ၼမ်ၼမ် ႁႂ်ႈယုတ်းယၢၼ်ပၼ်ၵၢၼ်သေၵၢၼ်ၼႄ ႁႂ်ႈလႆႈမူၼ်ႉမႄးၵၼ်ၼမ်ၼမ်ၼႆၶႃႈၼေႃႈ။ ၵွပ်ႈၼၼ်လႄႈၼႆႉ ယွၼ်ႉၼၼ်ၼႆႉ ၵူႈၵေႃႉၼႆၵေႃႈ ဢၼ်တီႈဝႃႈ ၶဝ်ၸိုဝ်ႈပဵၼ်တႆး ပေႃးမိူင်းတႆးဢမ်ႇပႆႇၵတ်းယဵၼ်ၼႆၵေႃႈ မီးယူႇၼိူဝ်ႁူဝ်မႃႇၵူႈၵေႃႉၶႃႈၼေႃႈ။ ဢၼ်ၸိူဝ်းသဵင်ႈၵၢမ်ႇသုတ်းမုၼ်ၵႂႃႇၵေႃႈၼႆၵေႃႈ ဢၼ်ၸိူဝ်းၼၼ်ႉၵေႃႈ ႁဝ်းၵေႃႈ ယွၼ်းသူးႁႂ်ႈ တီႈႁၵ်ႉၸိူဝ်ႉၸၢတ်ႈႁႄလႄႈ ယွမ်း သေၼိူဝ်ႉသေတူဝ်သေ ၸိုဝ်ႈသေသဵင်ႁႄလႄႈ လႆႈလႅၵ်ႈလႆႈလူႇ ၼိူဝ်ႉလိူတ်ႈၵႂႃႇၸွမ်းၸိူဝ်ႉၸၢတ်ႈႁဝ်းၸိူဝ်းၼၼ်ႉၼႆၵေႃႈ ဢၼ်လီလီၵေႃႈ ၶိုၼ်းၶူၼ်ႉမႃးလၢတ်ႈၼႄၵၼ်ၶႃႈၼေႃႈ။ ဢၼ်ႁၢႆႉၼႆၵေႃႈ ယႃႇပေဢဝ်မႃးႁႂ်ႈ ပီႈၼွင်ႉ ႁိုဝ်ဝႃႈ လုၵ်ႈလုၵ်ႈလၢၼ်လၢၼ် ၼေႃႇတႅၼ်းၶိူဝ်းႁဝ်း ပေႃးတေလႆႈပဵၼ်တီႈမၢႆတွင်းၶႃႈၼေႃႈ။ ႁႂ်ႈပေႃးလႆႈပဵၼ်တီႈမၢႆတွင်းၵႂႃႇ ၶၢဝ်းယၢဝ်းမိူဝ်းၼႃႈၼႆၵေႃႈ ၵွပ်ႈၼၼ်လႄႈ ၵူၼ်းႁဝ်းပိူၼ်ႈဝႃႈ တူဝ်တၢႆ ၸိုဝ်ႈသဵင်ၵေႃႈဢမ်ႇႁၢႆၼႆၶႃႈၼေႃႈ။ ၵွပ်ႈၼၼ်လႄႈၼေႃႈၵေႃႈ ၶလိပ်ႉၼႆႉၵေႃႈ တေမီးယူႇမွၵ်ႈပရမၢၼ်း 6 ၼႃးထီး 7 ၼႃးထီးၼႆၵေႃႈ ပေႃးဝႃႈပီႈၼွင်ႉႁဝ်းၵဵၵ်ႉၼႆၵေႃႈ ၵူႈၵေႃႉၵူႈၵူၼ်းၵေႃႈ ယႃႇပေလိုမ်းၵူတ်းလၢႆႉၵူတ်းသျႄးပၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီမႂ်ႇတႆးႁဝ်းၼႂ်းမိူင်းထႆးၶႃႈၼေႃႈ မိူင်းၵဵင်းမႂ်ႇၶႃႈ။ ပေႃးဝႃႈ တေမီးပီမႂ်ႇထႆးၼႆႉ ပႆတိတ်းတၢမ်းတူၺ်းၶႃႈၼေႃႈ။ ၵွပ်ႈၼၼ်ၼႆႉၵေႃႈ မီးၼူၵ်ႉမီးတူဝ်ၶႃႈတူၺ်းၶႃႈ။ ၵူၼ်းၼႆႉၵေႃႈ ဢမ်ႇၸႂ်ႈဝႃႈဢေႇဢေႇၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ၵူႈၵေႃႉ ပေႃးၵဵၵ်ႉၵေႃႈ ယႃႇလိုမ်းၵူတ်းလၢႆႉၵူတ်းသျႄးပၼ်ၼမ်ၼမ်ၶႃႈၼေႃႈ။ ပီမႂ်ႇတႆး ပီ 2021 ၶႃႈ။ မႂ်ႇသုင်ၶႃႈ။